ၼႆၶႃႈၼေႃႈ မီးယူႇ 55 မၢႆမိူၼ်ၵၼ်။ ထီႉႁႃႈၼၼ်ႉၵေႃႈပဵၼ် RB လၢႆႉၸိၵ်ႉၼႆၶႃႈၼေႃႈ မီးယူႇ 54 မၢႆ။ မႃးတူၺ်းၵၼ်ၼႂ်းသူၼ်းတူၵ်းၸၼ်ႉသၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈပဵၼ် ပူဝ်ႇၶုမ်ႇၼႆၶႃႈၼေႃႈ မီးယူႇ 28 မၢႆ။ ထီႉ 17 ၼၼ်ႉၵေႃႈပဵၼ် သၢဝ်းၵျႄႇ 04 ၼႆၶႃႈၼေႃႈ မီးယူႇ 27 မၢႆလႄႈ ထီႉ 18 ၼၼ်ႉၵေႃႈပဵၼ် ႁႄႇထႃႇပႃႇလိၼ်ႇၼႆၶႃႈၼေႃႈ မီးယူႇ 22 မၢႆၼႆၶႃႈဢေႃႈ။ မႃးတူၺ်းၵၼ်တီႈၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းဢၼ်လႆႈၼမ်လိူဝ်သေပိူၼ်ႈၵေႃႈပဵၼ် ၼိၵ်ႉလၢတ်ႉ ၾူႇၶူင်ႇ ၶွင် ဝူၼ်ႇတႃႇၾၢႆႇမႅၼ်ႉၼႆၶႃႈၼေႃႈ သၢင်ႈၵႂႃႇယဝ်ႉ 16 ၵူဝ်း။ ပွႆးၸႅၼ်ႇထီႉ 31 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 6 လိူၼ်ထီႉ 5 ပီ 2023 ၼႆၶႃႈၼေႃႈ။ ၵေႃႈတေမီး မၢႆး 05 ၵေႃႈတေၺႃးၵၼ်တင်း သၢဝ်းၵျႄႇ 04၊ လီႇဝႃႇၵူႇသဵၼ်ႇၵေႃႈ တေၺႃးၵၼ်တင်း ၵူဝ်ႇလူၼ်း၊ ဢွၵ်ႉဝိူၵ်ႉၵေႃႈၼၼ်ႉၵေႃႈ တေၺႃးၵၼ်တင်း ယူႇၼီႇယၼ်ႇပႃႇလိၼ်ႇ၊ ႁွပ်ႉၾႅၼ်ႇႁႅမ်ႇၼၼ်ႉၵေႃႈ တေၺႃးၵၼ်တင်း ၾရႅင်ႉၾိူတ်ႉ၊ ႁႄႇထႃႇပႃႇလိၼ်ႇၼၼ်ႉၵေႃႈ တေၺႃးၵၼ်တင်း သတုတ်ႉၵၢတ်ႉ၊ ၾရၢႆးဝိူၵ်ႉၼၼ်ႉၵေႃႈ တေၺႃးၵၼ်တင်း RB လၢႆႉၸိၵ်ႉ၊ မူႇၶျၢင်ႇၵလၢတ်ႉပၢတ်ႉၼၼ်ႉၵေႃႈ တေၺႃးၵၼ်တင်း ပူဝ်ႇၶုမ်ႇလႄႈ ဝူၼ်ႇတႃႇၾၢႆႇမႅၼ်ႉၼၼ်ႉၵေႃႈ တေၺႃးၵၼ်တင်း ပၢႆးယၢၼ်ႇမိဝ်းၼိတ်ႉၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တင်းသီႇလိၵ်ႉယႂ်ႇ ဢၼ်လႆႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ် တီႈပဵၼ်ၽၢႆႇတႆးၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄးလႄႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။